မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပီၵရိတ်ႉ 2024 ပီတႆး 2118 ၼီႈ လိူၼ် 12 လွင်ႈ 8 ၶမ်ႈ ဝၼ်းသဝ် ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းမၢၼ်ႈတဵၵ်းၶၢၼ်းၵူၼ်းမိူင်းၼႂ်းႁဵတ်းသိုၵ်း သင်ႇလၵ်ႉပၢႆႈ တေဢဝ်လိူင်ႈထိုင်တီႈ။ ဝၢႆးသိုၵ်းယိုတ်းမိူင်း ၵူၼ်းတူၵ်းၶွၵ်ႈလူၺ်ႈၵၢၼ်မိူင်း လူႉတၢႆ 108 ၵေႃႉ။ ႁႅင်းၵၢၼ်မိူင်းမၢၼ်ႈ ပၢၵ်ႇပၢႆ ဢၼ်ၺႃးလႅၼ် ႁူမ်ႈၵၼ်ဢွၵ်ႇၼႄၵၢင်ၸႂ် တီႈမိူင်းထႆး။ သိုၵ်းမၢၼ်ႈပွႆႇမၢၵ်ႇ တီႈဝဵင်းၼွင်ၶဵဝ် ၶၢဝ်းတၢင်း 3 မူင်းၵူၺ်း ၵူၼ်းမိူင်းမၢတ်ႇၸဵပ်း လူႉတၢႆ 40 ပၢႆ။ ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ၶေႃႈထတ်းသၢင် ဢၼ်ၽူႈတႅမ်ႈလိၵ်ႈႁိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉ လွင်ႈငဝ်းလၢႆး ဢၼ်တေဢီးသူင်ႇ တႃႇၸၢင်ႈဢၢင်ႈပဵၼ် ပၢင်လိူၵ်ႈတင်ႈလၢႆးသိုၵ်း ထႅင်ႈၵမ်းၼိုင်ႈ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယႄႈႁွမ်ႁိူင်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်း တဵၵ်းၶၢၼ်းၵူၼ်းမိူင်းၼႂ်း ၶဝ်ႈႁၢပ်ႇၵၢၼ်သိုၵ်း ဢမ်ႇႁဵတ်းဢမ်ႇလႆႈ သင်ႇလၵ်ႉပၢႆႈ တေဢဝ်လိူင်ႈ ပၼ်တၢမ်ႇၼၵ်း ထိုင်တီႈလွၵ်ႇငိုတ်ႈဝႆႉ ၼင်ႇၼႆ။ ပူၼ်ႉမႃး ဝၼ်းထီႉ 20 လိူၼ်ထူၼ်ႈ 11 ၼႆႉ ယူႇတီႈၽူႈၵွၼ်းၸႄႈဝဵင်း ႁွင်ႉၽူႈၵွၼ်းပွၵ်ႉ ၼႂ်းဝဵင်းမိူင်းၼၢႆး ၸိုင်ႈတႆးပွတ်းၸၢၼ်း ႁဵတ်းပၢင်ၵုမ်သေ လၢတ်ႈဝႃႈ သင်ပဵၼ်ၽူႈၸၢႆး ဢႃႇယု 18 ပီ ထိုင် 35 ပီ တေလႆႈၶဝ်ႈႁၢပ်ႇၵၢၼ်သိုၵ်းၵူႈၵေႃႉ၊ ၽူႈယိင်းသမ်ႉ ဢႃႇယု 18 ပီ ၼႂ်းၵႄႈ 27 ပီ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈမိူင်းၼၢႆး ၵေႃႉၼိုင်ႈ လၢတ်ႈဝႃႈ ယၢမ်းလဵဝ် ၸၢင်ႈၵူၼ်းၵႂႃႇတႅၼ်းၵေႃႈဢမ်ႇလႆႈ၊ သင်ဝႃႈ ဢွၵ်ႇဢႅဝ်ႇ ၵၢင်ၶမ်ႈၵၢင်ၶိုၼ်းသေ ၺႃးတီႉၺွပ်းၼႆၸိုင် တေဢမ်ႇဢဝ်ပုၼ်ႈၽွၼ်းသင်ပၼ် လၢတ်ႈဝႆႉတႅၵ်ႇလႅင်းယဝ်ႉ ဝႃႈၼႆ။ ဝဵင်းမိူင်းၼၢႆးၼႆႉ တင်းမူတ်းမီးယူႇႁႃႈပွၵ်ႉ၊ ၼႂ်းႁႃႈပွၵ်ႉၼၼ်ႉ ၼိုင်ႈပွၵ်ႉလႂ် တေလႆႈၶဝ်ႈႁၢပ်ႇၵၢၼ်သိုၵ်းၼိုင်ႈၵေႃႉ။ သင်ၽတ်းၽဵင်ႇၵၼ်ၼႆၸိုင် 1 လိူၼ်လႂ် ၶဝ်တေႁွင်ႉၵႂႃႇႁႃႈၵေႃႉ။ လိူဝ်သေၼၼ်ႉၵေႃႈ ယူႇတီႈၵူၼ်းမိူင်းသေ တေလႆႈၵမ်ႉၸွႆႈငိုၼ်းတွင်းပၼ် တီႈၵူၼ်းၶဝ်ႈႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းမိူင်းၼၢႆး ဢွၼ်ၵၼ်တုၵ်းယွၼ်းထိုင် ႁႂ်ႈ RCSS ၶဝ်ႈၸွႆႈၵႄႈလိတ်ႈပၼ် ၼင်ႇႁိုဝ်ၵူၼ်းမိူင်းၼၢႆး ပေႃးတေဢမ်ႇလႆႈၵႂႃႇၶဝ်ႈႁၢပ်ႇၵၢၼ်သိုၵ်းမၢၼ်ႈၼၼ်ႉ။ ယွၼ်ႉဝႃႈ ၼႂ်းၸႄႈဝဵင်းမိူင်းၼၢႆးၼႆႉ ပဵၼ်ၼႂ်းၼႃႈတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တူင်ႇၼိုင်ယူႇသဝ်းဝႆႉ ဝႃႈၼႆ။ မၢႆမီႈပၵ်းပိူင် တႃႇႁၢပ်ႇၵၢၼ်သိုၵ်းၼႆႉ ယူႇတီႈသိုၵ်းမၢၼ်ႈ တႄႇၸႂ်ႉတိုဝ်းမႃး မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2024 ႁၼ်တေႃႇထိုင်ယၢမ်းလဵဝ်။ သင်ဝႃႈ ၽူႈၽိုၵ်းၵၢၼ်သိုၵ်းၶဝ် လူင်းပၢင်ၽိုၵ်းယဝ်ႉၼႆၸိုင် သိုၵ်းမၢၼ်ႈသူင်ႇတူဝ်ၶဝ်ၵႂႃႇတီႈၼၵ်ႉသိုၵ်းၵမ်းလဵဝ်လႄႈ ႁဵတ်းႁႂ်ႈၵူၼ်းမိူင်းၼႂ်းမိူင်းႁူမ်ႈတုမ် ဢွၼ်ၵၼ်ပၢႆႈဢွၵ်ႇၼွၵ်ႈမိူင်း ၼမ်မႃးၵူႈဝၼ်း။ တႄႇဝၼ်းထီႉ 1 လိူၼ်ၼူဝ်ႇဝႅမ်ႇပႃႇ တေႃႇထိုင်ဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ၶၢဝ်းတၢင်း 3 ဝူင်ႈၵူၺ်း ၵူၼ်းမိူင်းၼွင်ၶဵဝ် မၢတ်ႇၸဵပ်းလူႉတၢႆ ယွၼ်ႉသိုၵ်းမၢၼ်ႈမႃးပွႆႇမၢၵ်ႇလူင် မီး 40 ပၢႆယဝ်ႉ။ ဢၼ်တိူဝ်ႉၸၢၵ်ႇမၢၵ်ႇတၢႆ မီး 17 ၵေႃႉလႄႈ ဢၼ်မၢတ်ႇၸဵပ်းမီး 26 ၵေႃႉ ပႃးၼၢင်းယိင်းလႄႈ ၵူၼ်းထဝ်ႈၼမ်။ ၼႂ်းဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇ ၼႂ်းၸႄႈဝဵင်းၼွင်ၶဵဝ် ယၢမ်းဝၢႆးဝၼ်းၵမ်းၼိုင်ႈ တဵင်ႈၶိုၼ်းၵမ်းၼိုင်ႈ ဝၼ်းလဵဝ် ၵူၼ်းတၢႆသွင်ၵေႃႉ မၢတ်ႇၸဵပ်းႁႃႈၵေႃႉၼႆ သိုၵ်းတဢၢင်း TNLA ပိုၼ်ၽၢဝ်ႇဝႆႉၼင်ႇၼႆ။ လိူဝ်ၼၼ်ႉ ယၢမ်းလဵဝ် တၢင်းဝၢၼ်ႈပူၺ်းပၢင်တိုၵ်း တိုၵ်ႉပဵၼ်ႁၢဝ်ႈႁႅင်း ငိၼ်းသဵင်မၢၵ်ႇၵူႈဝၼ်းလႄႈ ၵူၼ်းပိုၼ်ႉတီႈ ဢွၼ်ၵၼ်ပၢႆႈဢွၵ်ႇဝၢၼ်ႈဢွၵ်ႇဝဵင်း ၵႂႃႇယူႇၸွမ်းၶႅပ်ႇဝၢၼ်ႈ ၼႂ်းသူၼ်ၼႂ်းႁႆႈ။ မိူၼ်ၼႆၼင်ႇၵဝ်ႇ တၢင်းဝၢၼ်ႈတွင်းၶမ်း ယၢၼ်ၵႆၵၼ်တင်းဝဵင်းၼွင်ၶဵဝ် မွၵ်ႈ 20 လၵ်းၼၼ်ႉၵေႃႈ သိုၵ်းမၢၼ်ႈတင်းသိုၵ်းၽွမ်ႉႁူမ်ႈတဢၢင်း ပဵၼ်ပၢင်တိုၵ်းၵၼ်မႃး ႁိုင်ၼၢၼ်း ၶၢဝ်းတၢင်း 3 လိူၼ်ပၢႆ တေႃႇထိုင်ဝၼ်းမိူဝ်ႈၼႆႉ။ ၽၢႆႇၼိုင်ႈၵေႃႈ မီးၶၢဝ်ႇဢွၵ်ႇမႃးဝႃႈ သိုၵ်းမၢၼ်ႈလုၵ်ႉတၢင်းဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်း ထႅမ်ႁႅင်းသိုၵ်းၼပ်ႉႁူဝ်ပၢၵ်ႇ ဢိၵ်ႇပႃးတင်းႁႅင်းၵွင်ႈၵၢင်ႇၸေးမိုဝ်း ၶိုၼ်ႈမႃးတၢင်းဝၢၼ်ႈတွင်းၶမ်း လႄႈ တၢင်းဝၢၼ်ႈၵမ်ႉၵေႃႇ ၼႂ်းၸႄႈဝဵင်းၼွင်ၶဵဝ်သေ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸႄႈမိူင်းမႃးၼႆႉ ၵူၼ်းတူၵ်းၶွၵ်ႈလူၺ်ႈၵၢၼ်မိူင်း လူႉတၢႆ 108 ၵေႃႉ ပဵၼ်ၵူၼ်းၸၢႆး 100 ၵေႃႉလႄႈ ၵူၼ်းယိင်းပႅတ်ႇၵေႃႉၼႆ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ႁၢႆးငၢၼ်းဝႆႉၼင်ႇၼႆ။ သဵၼ်ႈမၢႆၼႆႉ တႄႇၵဵပ်းမႃး ဝၼ်းထီႉ 1 လိူၼ်ထူၼ်ႈ 2 ပီ 2021 တေႃႇထိုင် ဝၼ်းထီႉ 22 လိူၼ်ထူၼ်ႈ 11 ပီ 2024 ပိုၼ်ၽၢဝ်ႇဢွၵ်ႇပႃး သဵၼ်ႈမၢႆၸိုဝ်ႈၵူၼ်းလူႉတၢႆ ႁူဝ်ယွႆႈမၼ်းဝႆႉ။ ၵူၼ်းတူၵ်းၶွၵ်ႈလူၺ်ႈၵၢၼ်မိူင်း ဢၼ်လူႉတၢႆၵႂႃႇလိုၼ်းသုတ်းၼႆႉ ပဵၼ် ဢူးသဵင်ႇလိၼ်း ၽူႈတႅၼ်းၽွင်းပၢင်လိူၵ်ႈတင်ႈ 2020 ပႃႇတီႇပျီႇသူႉ။ မၼ်းၸၢႆးၼႆႉ ၺႃးတၢမ်ႇၶွၵ်ႈၵုမ်းတူဝ်ဝႆႉတီႈ ၶွၵ်ႈဢူးပူဝ်ႇ ဝဵင်းလိူဝ်ႇ။ ပူၼ်ႉမႃးမိူဝ်ႈလိူၼ်ထူၼ်ႈ 10 ၼၼ်ႉၵေႃႈ ဒေႃႇတႃႇ သေႃႇမိၼ်းမွင်ႇ ၸွမ်ၽွင်းလူင်ၵဝ်ႇ တိူင်းမၼ်းတလေး လူႉတၢႆၵႂႃႇၽွင်းယူတ်းယႃတူဝ်။ မိူဝ်ႈၼႆႉ ဢူးဝိၼ်းၶၢႆႇ ၽွင်းလူင်ၵေႃႉၵဝ်ႇ ၾၢႆႇၾႆးၾႃႉလႄႈႁႅင်းထၢၼ်ႇၼႆႉၵေႃႈ လူႉတၢႆၵႂႃႇၼႂ်းႁူဝ်လိူၼ်ၼႆႉ။ ၼႂ်းၶွၵ်ႈၼႆႉ ယွၼ်ႉဢမ်ႇလႆႈသုၼ်ႇယူတ်းယႃတဵမ်ထူၼ်ႈလႄႈ ဢွၼ်ၵၼ်မႆႈၸႂ်ပႃး ပၢႆးယူႇလီ တေႃႇဢွင်ႇသၢၼ်းသူႉၸီႇလႄႈ ဢိၵ်ႇပႃးၵူၼ်းဢႃႇယုယႂ်ႇသေ ၺႃးၵုမ်းၶင်တူဝ်ဝႆႉ။ တေႃႇဢွင်ႇသၢၼ်းသူႉၸီႇၼႆႉ ယၢမ်းလဵဝ်မီးဝႆႉဢႃႇယု 79 ပီ။ ၸွမ်းၼင်ႇသဵၼ်ႈမၢႆ AAPP ၵဵပ်းဝႆႉၼႆၸိုင် ဝၢႆးသိုၵ်းမၢၼ်ႈယိုတ်းမိူင်း ၵူၼ်းမိူင်းၺႃးသိုၵ်းမၢၼ်ႈတီႉၺွပ်းၼႆႉ မီးယူႇ 28,000 ပၢႆ။ ၼႂ်းၼၼ်ႉ မွၵ်ႈ 6,000 လွတ်ႈဢွၵ်ႇမႃးၶိုၼ်းယဝ်ႉသေတႃႉ 21,000 ပၢႆၼႆႉ တိုၵ်ႉၺႃးၵုမ်းတူဝ်ဝႆႉ။ လိူဝ်သေၼၼ်ႉၵေႃႈ ၵူၼ်းမိူင်း 6,000 ပၢႆၼႆႉ ၺႃးသိုၵ်းမၢၼ်ႈၶႃႈတၢႆ ဝႃႈၼႆ။ ၸုမ်းၵမ်ႉထႅမ်ၶဝ်ႈၼမ်ႉတၢင်းၵိၼ်လုမ်ႈၾႃႉ WFP ပိုၼ်ၽၢဝ်ႇဝႃႈ ၵူၼ်းမိူင်းမၢၼ်ႈ 13 လၢၼ်ႉပၢႆ ၼႂ်းၵူၼ်းသီႇၵေႃႉၼၼ်ႉ တႃႇၼိုင်ႈၵေႃႉ လႆႈႁူပ်ႉၽေးၶဝ်ႈၼမ်ႉတၢင်းၵိၼ် ဢမ်ႇၵုမ်ႇထူမ်ႈဝႆႉ ဝႃႈၼႆ။ လိူဝ်ၼၼ်ႉ မိူင်းမၢၼ်ႈလႆႈႁူပ်ႉၺႃးလွင်ႈၵပ်ႉၵိၼ်း ၼႂ်းၵၢၼ်ၵူၼ်းၼင်ႇၵၼ် ၸွႆႈထႅမ်တူၺ်းလူၵၼ်။ ၼင်ႇႁိုဝ်လွင်ႈၸွႆႈထႅမ်တေၵႂႃႇထိုင်တီႈၼႂ်းပိုၼ်ႉတီႈၼၼ်ႉ WFP တေႁႃလၢႆးတၢင်းၵူႈလွၵ်းလၢႆးသေ ႁဵတ်းသၢင်ႈၵႂႃႇ ပိူင်လူင်ပဵၼ်တွၼ်ႈတႃႇၵူၼ်းမိူင်းၸိူဝ်းယူႇသဝ်းၼႂ်းပိုၼ်ႉတီႈ ပဵၼ်ပၢင်တိုၵ်းၸိူဝ်းၼၼ်ႉသေ လူဝ်ႇတၢင်းၸွႆႈထႅမ်ဝႆႉႁၢဝ်ႈႁႅင်းၸိူဝ်းၼၼ်ႉဝႃႈၼႆ။ ၸုမ်း WFP ၼႆႉ လိူဝ်သေၸွႆႈထႅမ်ပၼ်ၵူၼ်းမိူင်းၸိူဝ်းထူပ်းၺႃးၽေးသိုၵ်းသိူဝ်သေ လူဝ်ႇတၢင်းၸွႆႈထႅမ်ႁၢဝ်ႈႁႅင်းၼၼ်ႉယဝ်ႉ ၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ပၼ်ၼၢင်းယိင်းလႄႈလုၵ်ႈဢွၼ်ႇထႅင်ႈ ၵူၼ်းၸိူဝ်းတိတ်းၸပ်းတၢင်းပဵၼ် HIV TB ၸိူဝ်းၼႆႉ ယူတ်းယႃတူဝ်ဝႆႉယူႇၸိူဝ်းၼၼ်ႉၵေႃႈ ၸွႆႈထႅမ်ပၼ်ပႃး။ ယွၼ်ႉပၼ်ႁႃပၢင်တိုၵ်းသိုၵ်းသိူဝ် ဢၼ်ပဵၼ်ယူႇတီႈတၢင်းမိူင်းမၢၼ်ႈသေ ၵူၼ်းမိူင်းႁူဝ်ၵူၼ်းႁိမ်းၸမ် 3.5 လၢၼ်ႉၼၼ်ႉ လႆႈပၢႆႈၽေးသိုၵ်း ပၢႆႈယၢၼ်ႁိူၼ်းယေးတီႈယူႇဝႆႉၼႆ WFP ပိုၼ်ၽၢဝ်ႇဝႆႉၼင်ႇၼႆ။ ဝၼ်းထီႉ 20 လိူၼ်ထူၼ်ႈ 11 ယၢမ်းၵၢင်ၶမ်ႈ ႁႅင်းၵၢၼ်မိူင်းမၢၼ်ႈ ပၢၵ်ႇပၢႆၸိူဝ်းၺႃးလႅၼ်ဝႃႈ တေလႆႈၵၢၼ်တီႈမိူင်းထႆးၼႆၼၼ်ႉ ဢွၼ်ၵၼ်ဢွၵ်ႇၼႄၵၢင်ၸႂ် ၾၢႆႇၼႃႈၶွမ်ႇပၼီႇ Indus Interfront ဢၼ်မီးတီႈၼႂ်းၸႄႈဝဵင်းသမုတ်ႉသႃၶွၼ်း မိူင်းထႆး။ ၽွင်းႁႅင်းၵၢၼ်မိူင်းမၢၼ်ႈၵမ်ႈၽွင်ႈ ဢွၼ်ၵၼ်ၵႂႃႇထၢမ်ႁႃႁဵတ်းၵၢၼ်တီႈၶွမ်ႇပၼီႇၼၼ်ႉ ၵူၼ်းပႂ်ႉယၢမ်းႁူမ်ႇလူမ်ႈၵေႃႉၼိုင်ႈ ႁွင်ႉၼၢႆးၼႃႈပွႆးၸႃးၼၢင်းယိင်းသွင်ၵေႃႉ မႃးႁူပ်ႉထူပ်းၵၼ်တင်းႁႅင်းၵၢၼ်ၸိူဝ်းၵႂႃႇႁႃၵၢၼ်။ ၼၢင်းယိင်းၼၢႆးၼႃႈပွႆးၸႃးသွင်ၵေႃႉၼၼ်ႉလၢတ်ႈဝႃႈ တေလႆႈၵၢၼ်ၼႆသေ ယွၼ်းငိုၼ်းၼိုင်ႈၵေႃႉလႂ် 3000 ထိုင် 7000 ဝၢတ်ႇငိုၼ်းထႆး။ ယွၼ်ႉတေလႆႈၵၢၼ်ၼႆသေ ႁႅင်းၵၢၼ်မၢင်ၵေႃႉသမ်ႉ ၶိုၼ်းႁွင်ႉပႃးပီႈၼွင်ႉဢူၺ်းၵေႃႉၵႂႃႇၸွမ်းထႅင်ႈလႄႈ ၸင်ႇၺႃးလႅၼ်ၵႂႃႇပၢၵ်ႇပၢႆဝႃႈၼႆ။ ၼၢင်းယိင်းၼၢႆးၼႃႈပွႆးၸႃးသွင်ၵေႃႉၼၼ်ႉ လၢတ်ႈႁႅင်းၵၢၼ်ဝႆႉဝႃႈ တေလႆႈၶဝ်ႈႁဵတ်းၵၢၼ်ၼႂ်းဝၼ်းထီႉ 20 လိူၼ်ထူၼ်ႈ 11 ၼႆႉၼႆသေ မိူဝ်ႈႁႅင်းၵၢၼ်ၶဝ်ႁွတ်ႈထိုင်ၵႂႃႇတီႈၾၢႆႇၼႃႈၶွမ်ႇပၼီႇၼၼ်ႉ ဢမ်ႇလႆႈၶႂၢင်ႉၶဝ်ႈတၢင်းၼႂ်းလႄႈ ၸင်ႇလႆႈဢွၼ်ၵၼ်ၼႄၵၢင်ၸႂ်သၢၼ်ၶတ်း။ ၽူႈၸတ်းၵၢၼ် မႅၼ်ႇၼေႇၸႃႇတီႈၶွမ်ႇပၼီႇ ၸင်ႇဢွၵ်ႇမႃးႁူပ်ႉထူပ်းသေလၢတ်ႈဝႃႈ ဢမ်ႇလႆႈႁွင်ႉၵူၼ်းႁဵတ်းၵၢၼ်မႂ်ႇ။ ၼၢင်းယိင်းၼၢႆးၼႃႈပွႆးၸႃးသွင်ၵေႃႉၼၼ်ႉၵေႃႈ ဢမ်ႇၸႂ်ႈၽူႈႁပ်ႉၵၢၼ်တီႈၶွမ်ႇပၼီႇၶဝ်ဝႃႈၼႆ။ ၸဝ်ႈၼႃႈတီႈပလိၵ်ႈထႆးတႄႉလၢတ်ႈဝႃႈ တေသိုပ်ႇၵူတ်ႇထတ်းသေ ဢဝ်လိူင်ႈၵႂႃႇၼႆယဝ်ႉ။ သိူဝ်မႄႈတူဝ်ၼိုင်ႈ ဢၼ်မီးတီႈသူၼ်သတ်း ၼၢႆႉသႃႇၾႃႇရီႇ ဝဵင်းၵဵင်းမႂ်ႇ ၸိုင်ႈထႆး ၸိုဝ်ႈသဵင်လိုဝ်းလင်ဝႆႉ ၼႂ်းၵႄႈၵၢင်ၵူၼ်းၸိူဝ်းၸႂ်ႉတိုဝ်းသိုဝ်ႇတူင်ႇဝူင်း သူဝ်ႇသျႄႇမီႇတီႇယႃႇ။ သိူဝ်မႄႈတူဝ်ၼႆႉ ၸိုဝ်ႈႁွင်ႉဝႃႈ ၼွင်ႉဢေးဝႃး မီးဢႃႇယု 3 ၶူပ်ႇပၢႆ ယွၼ်ႉမီးသီၶူၼ်ႁၢင်ႈလီ လွင်ႈယူႇသဝ်းႁဵတ်းသၢင်ႈလီႁၵ်ႉလႄႈ ၶႅပ်းႁၢင်ႈ ၶလိပ်ႉငဝ်းတူင်ႉဢွၼ်ႇမၼ်း ၸွတ်ႇၽႄႈလိုဝ်းလင်ဝႆႉ တီႈသူဝ်ႇသျႄႇမီႇတီႇယႃႇ။ မိူဝ်ႈဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇၼၼ်ႉ ၼၢႆႉသႃႇၾႃႇရီႇ ဝဵင်းၵဵင်းမႂ်ႇ တၢင်ႇၶႅပ်းႁၢင်ႈသိူဝ်မႄႈတူဝ်ၼႆႉ တီႈၼိူဝ်သိုဝ်ႇတူင်ႇဝူင်းၵူၼ်း။ ဝၢႆးတၢင်ႇၵႂႃႇၶၢဝ်းယၢမ်း ပႆႇတဵမ် 1 ဝၼ်း မီးၵူၼ်းသိုပ်ႇပိုၼ်ၽႄႈ သျႄး မိုၼ်ႇပၢႆ၊ ၵူၼ်းတႅမ်ႈပၼ်တၢင်းႁၼ်ထိုင် ၶွမ်းမႅၼ်ႉ မီး 15000 ပၢႆ ၸိုဝ်ႈသဵင်လိုဝ်းလင်ၵႂႃႇၼႆ ၵုရု ပၢႆႇ ပႅင်းၶွၵ်ႉ ပူဝ်ႉသ် ႁၢႆးငၢၼ်းဝႆႉၼင်ႇၼႆ။ လွင်ႈလၢၵ်ႇလၢႆးသိူဝ်မႄႈတူဝ်ၼႆႉ သီၶူၼ်မၼ်းငၢႆးမိူၼ်ၵၼ်တင်းၸိူဝ်ႉၽၼ်းသိူဝ်ၽိူၵ်ႇ ၸိူဝ်ႉၽၼ်းသိူဝ်ဢၼ်ၸမ်တေမူၺ်ႉႁၢႆၼၼ်ႉၼႆ ၽူႈမီးပုၼ်ႈၽွၼ်းတီႈသူၼ်သတ်းလၢတ်ႈၼင်ႇၼႆ။ ယၢမ်းလဵဝ်တီႈၼႂ်းသိုဝ်ႇ ၼႂ်းမိူင်းထႆးလၢႆလၢႆဢၼ်ၵေႃႈ ဢွၼ်ၵၼ်လၢတ်ႈလွင်ႈသိူဝ်မႄႈဢွၼ်ႇတူဝ်ၼႆႉ လမ်းၶၢတ်ႈဝႃႈ ၸိုဝ်ႈသဵင်ၸၢင်ႈလိုဝ်းလင်တူဝ်ႈလုမ်ႈၾႃႉ မိူၼ်ၼင်ႇမႃႉၼမ်ႉဢွၼ်ႇ မူတဵင်ႉၼၼ်ႉဝႃႈၼႆ။ ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈဝႆႉယူႇတီႈၼႂ်းၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းၼၼ်ႉ လႆႈၵူႈယိမ်ငိုၼ်းတွင်းသေ ၵႄႈလိတ်ႈပၼ်ႁႃ ႁႃၵိၼ်လဵင်ႉတွင်ႉဝႆႉ။ တႄႇၵၢင်လိူၼ်ထူၼ်ႈ 10 မႃး သိုၵ်းမၢၼ်ႈႁူမ်ႈတင်း ပျီႇတူႉၸိတ်ႉပဢူဝ်းသေ ယိုဝ်းတိုၵ်းတပ်ႉသိုၵ်းၽွမ်ႉႁူမ်ႈလုၵ်ႉၽိုၼ်ႉယၢင်းလႅင်ႁၢဝ်ႈႁႅင်း ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း။ လိူဝ်သေၼၼ်ႉၵေႃႈ သိုၵ်းမၢၼ်ႈၵႆႉဢဝ်ၶိူင်ႈမိၼ်မႃးပၼ်ႇလဵပ်ႈၸွမ်းဝၢၼ်ႈသေ ပွႆႇမၢၵ်ႇတူၵ်းသႂ်ႇၵူႈဝၼ်း။ ယွၼ်ႉၼၼ် ၵူၼ်းဝၢၼ်ႈဢွၼ်ၵၼ်ပၢႆႈၵႂႃႇတၢင်းၸႄႈဝဵင်းယွင်ႁူၺ်ႈ ႁူဝ်ၵူၼ်းမီးၸမ်ႁဵင်။ ယၢမ်းလဵဝ် ယွၼ်ႉဢမ်ႇမီးၵၢၼ်ငၢၼ်း ၸဝ်ႈတႃႇၼႃႉၵေႃႈဢမ်ႇမီးလႄႈ လႆႈၵူႈငိုၼ်းသေ ၵႄႈလိတ်ႈပၼ်ႁႃလဵင်ႉတွင်ႉဝႆႉၼႆ ၵူၼ်းၸၢႆးဢၼ်ပၢႆႈၽေးသိုၵ်းမႃးမီးဝႆႉတီႈၼႂ်းၸႄႈဝဵင်းယွင်ႁူၺ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းပၢႆႈၽေးသိုၵ်းဢၼ်မႃးယူႇဝႆႉတီႈၼႂ်းၸႄႈဝဵင်းယွင်ႁူၺ်ႈၼႆႉ ပဵၼ်ၵူၼ်းဝၢၼ်ႈမွၵ်ႇ ၵုင်းပဝ်း လွႆဝူဝ်း ၼႂ်းၸႄႈဝဵင်းပၢင်လွင်း လႆႈမႃးသွၼ်ႈယူႇဝႆႉတီႈၵျွင်းမုၼ်ၸဝ်ႈလႄႈ ႁူင်းႁေႃၵၢင်ဝဵင်း ၼႂ်းဝဵင်းယွင်ႁူၺ်ႈ ပၢင်လွင်းလႄႈ တင်းဝၢၼ်ႈသၼ်းယေႇၸီႇ ဝၢၼ်ႈႁၢႆးသၢၵ်ႇ ဝၢၼ်ႈၼႃးမွၼ်ႇ ၸဵမ်ၸိူဝ်းၼႆႉ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၢၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း ၾဵတ်ႉသ်ပုၵ်ႉ ပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိူဝ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ၶေႃႈထတ်းသၢင် ဢၼ်ၽူႈတႅမ်ႈလိၵ်ႈ ႁိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉ လွင်ႈငဝ်းလၢႆး ဢၼ်တေဢီးသူင်ႇ တႃႇၸၢင်ႈဢၢင်ႈပဵၼ် ပၢင်လိူၵ်ႈတင်ႈလၢႆးသိုၵ်း ထႅင်ႈၵမ်းၼိုင်ႈ ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ မိၼ်းဢွင်ႇလၢႆႇ ဢၼ်ပဵၼ်ၽူႈတူၼ်းၵူၼ်းလဵဝ် ဢမ်ႇမီးၽႂ်လႂ်မၵ်းမၼ်ႈမိူၼ်ၶုၼ်ၵိၼ်မိူင်းၼႆႉ။ ၽိူဝ်ႇဝႃႈမိူင်းၶႄႇ ၵၵ်းမိုဝ်းႁွင်ႉႁႃၵေႃႈ ထၢင်ႇႁၢင်ႈဢွၵ်ႇသဵင်ဝႃႈ တေႁဵတ်းပၢင်လိူၵ်ႈတင်ႈသေ ဢူၼ်းမွပ်ႈဢႃႇၼႃႇ တီႈၸုမ်းပေႉပၢင်လိူၵ်ႈတင်ႈၼႆထႅင်ႈယဝ်ႉ။ ၵႂၢမ်းၶေႃႈၼႆႉ ပႃးၼႂ်းၶေႃႈၶၢၼ်ပၢၵ်ႇၸုမ်းသိုၵ်းၶဝ်ႁႃႈၶေႃႈၼၼ်ႉ ၵမ်းလဵဝ်သေတႃႉ ပၢင်လိူၵ်ႈတင်ႈၼႆႉ တေႁဵတ်းၼႂ်းပီလႂ်လိူၼ်လႂ်ၼႆ ဢမ်ႇလၢတ်ႈပႃးဝႆႉတၢႆတူဝ်လႄႈ ၸိူဝ်းလူင်းမၢႆၽၢင်ပႃႇတီႇဝႆႉၵေႃႈ ယင်းဢမ်ႇႁတ်းသမ်ႉသဵင်ၸွမ်းတႄႉတႄႉၵွၼ်ႇၶႃႈၼေႃႈ။ ထိုင်ယၢမ်းဝၢင်းယီႈ ၶုၼ်ၽွင်းလူင်ၽၢႆႇမိူင်းၼွၵ်ႈၶွင်လူင်ပွင်ၸိုင်ႈၶႄႇ ပၢၵ်ႇဢွၵ်ႇမႃးႁူႉသၢမ်ၶၢဝ်ႇ တႃႇႁႄႉၵင်ႈပၼ်လွင်ႈမိူင်းမၢၼ်ႈၼၼ်ႉ ၸင်ႇလႆႈႁၼ်မိၼ်းဢွင်ႇလၢႆႇ ႁတ်းလၢတ်ႈတႅၵ်ႇလႅင်းဝႃႈ တေႁဵတ်းပၢင်လိူၵ်ႈတင်ႈၼႂ်းပီ 2025 ၼႆၶႃႈၼေႃႈ။ ၵမ်းၼႆႉ ၽိူဝ်ႇလႆႈၵႂႃႇမိူင်းၶႄႇသေ ႁူပ်ႉၺႃးတင်းၸွမ်ၽွင်းလူင်လီႇသႅၼ်း ယိင်ႈၶႅၼ်းထၢင်ႇႁၢင်ႈႁွင်ႉသဵင်လင်မႃး ၸိူဝ်းလူင်းမၢႆၽၢင်ဝႆႉၵေႃႈ ၸင်ႇၸၢင်ႈတူင်ႉၵိူဝ်ငွၵ်ႈႁူဝ်လႆႈမႃး ယိုတ်ႈယိုတ်ႈယွတ်ႈယွတ်ႈၼၼ်ႉၶႃႈဢေႃႈ။ ပေႃးၼႆ ပၢင်လိူၵ်ႈတင်ႈၼႆႉ တေပဵၼ်မႃးၼႂ်းပီၼႃႈၼႆႉတႄႉယဝ်ႉၶႃႈၼႆ ပဵၼ်မႃးၶေႃႈထၢမ်ၶႃႈၼေႃႈ။ ၵွၼ်ႇပႆႇတွပ်ႇၵႄႈၵႂၢမ်းထၢမ်ဢၼ်ၼႆႉ တေလႆႈၶႆႈၸႂ်ဝႃႈ ယွၼ်ႉသင်လႆႈႁဵတ်းပၢင်လိူၵ်ႈတင်ႈၼႆဢွၼ်တၢင်း။ ပေႃးမႃးတူၺ်း ဝၢႆးလင် 1988 ၼႂ်းမိူင်းႁူမ်ႈတုမ်ၸွမ်းမၢၼ်ႈ မီးမႃးပၢင်လိူၵ်ႈတင်ႈလူင်သီႇပွၵ်ႈ။ ပၢင်လိူၵ်ႈတင်ႈ 1990 လုၵ်ႉတီႈမႃႇသလႃႉ ပိၼ်ႇပဵၼ်ၵႂႃႇ ၼဝတ ၼဢၽ။ ပၢင်လိူၵ်ႈတင်ႈ 2010 လုၵ်ႉတီႈ ၼဢၽ ပိၼ်ႇပဵၼ်ၵႂႃႇ လူင်ပွင်ၸိုင်ႈလုၵ်ႉၶိုင်ႈသိုၵ်း။ ပၢင်လိူၵ်ႈတင်ႈ 2015 လုၵ်ႉတီႈလုၵ်ႉၶိုင်ႈသိုၵ်း ပိၼ်ႇပဵၼ်ၵႂႃႇ လူင်ပွင်ၸိုင်ႈၸဝ်ႈဢႃႇၼႃႇ လူၺ်ႈၵူၼ်းမိူင်းလိူၵ်ႈတင်ႈ။ ပၢင်လိူၵ်ႈတင်ႈ 2020 ၶိုၼ်းၽႅဝ်ၵႂႃႇၼႂ်းမိုဝ်းၸုမ်းသိုၵ်းတင်းပိုၵ်းၼၼ်ႉၶႃႈၼေႃႈ။ ၵွပ်ႈၼႆ ပၢင်လိူၵ်ႈတင်ႈၼႆႉ ၵူၺ်းႁဵတ်းတႃႇပိၼ်ႇလႅၵ်ႈၸုမ်းလူင်ပွင်ၸိုင်ႈဢၼ်လဵဝ်ၵူၺ်း။ ပၢင်လိူၵ်ႈတင်ႈၼႆႉ ဢမ်ႇၸႂ်ႈတႃႇပိၼ်ႇလႅၵ်ႈလွၵ်းပိူင်ၽိင်ႈမိူင်း၊ ဢမ်ႇၸႂ်ႈဢၼ်တူၺ်းတေႃႇတၢင်းလူဝ်ႇမၢၼ်ႈမိူင်း၊ ဢမ်ႇၸႂ်ႈဢၼ်တူၺ်းတေႃႇၵၢင်ၸႂ်ၵူၼ်းမိူင်းၼႆၵေႃႈဝႃႈလႆႈယဝ်ႉ။ ၸင်ႇၼၼ် ပၢင်လိူၵ်ႈတင်ႈဢၼ်တေမီးမႃးထႅင်ႈၼႆႉ ဝႆႉဝႃႈပဵၼ်ႁဵတ်းတႄႉယူႇၼႆၵေႃႈ ၵူၺ်းတေဢၢၼ်းသုၵ်ႈၼႃႈသီတႃပၼ် ၸုမ်းၸဝ်ႈဢႃႇၼႃႇၵဝ်ႇၶဝ်ၼၼ်ႉၵူၺ်းႁိုဝ်ၼႆ လွတ်ႈထၢမ်ယဝ်ႉၶႃႈၼေႃႈ။ ၵူၼ်းမိူင်းၽၵ်းၵၢတ်ႇတႄႉ မုင်ႈမွင်းၶႂ်ႈလႅၵ်ႈပဵၼ်မိူင်းႁူမ်ႈတုမ်ၵတ်းယဵၼ်ၶိုၼ်ႈယႂ်ႇ ၽဵင်ႇပဵင်းၵၼ်ၼၼ်ႉမိူၼ်ၵၼ်ၵူၺ်း။ ပေႃးဢဝ်ၵႂၢမ်းၵၢၼ်မိူင်းဝႃႈတႄႉ မိူင်းႁူမ်ႈတုမ်ၾႅတ်ႇတရႄႇ တီႇမူဝ်ႇၶရေႇသီႇၼၼ်ႉၶႃႈၼႃႇၼေႃႈ။ ပေႃးၼႆ ပၢင်လိူၵ်ႈတင်ႈၼႆႉ တေတူၺ်းတေႃႇၵၢင်ၸႂ်ၵူၼ်းမိူင်းႁေႁဵတ်းႁႃႉ၊ တေတူၺ်းတေႃႇၵၢင်ၸႂ်သုၼ်ႇတူဝ်ႁေႁဵတ်းၼႄၼႆ လီလႆႈၶႆႈၸႂ်လိုၵ်ႉလိုၵ်ႉၼႂ်းၼႂ်းတႄႉယဝ်ႉၶႃႈၼႃႇ။ ပၼ်ႇတူင်ႇထူင်ႇထူၺ်ႈၸွမ်းၸဝ်ႈဢႃႇၼႃႇၶဝ်မႃး မီး 70 ပီမိူင်းယဝ်ႉ။ တမ်ႈပႆႇၶႂ်ႈႁတ်းထတ်းတူဝ်ဝႃႈ ႁဵတ်းတႃႇမၢၼ်ႈမိူင်းႁႃႉ ႁဵတ်းတႃႇသုၼ်ႇတူဝ်ၼႆပႄႇ မိူၵ်ႈတၼ်းလိူဝ်ၼႆႉ တေမီးသင်ထႅင်ႈယဝ်ႉၼႆ တႃႇလီၵၼ်ၾၢင်ႉၵၼ်ယူႇၶႃႈၼေႃႈ။ တႃႇလုၵ်ႉတီႈမိူင်းၸဝ်ႈဢႃႇၼႃႇ ပိၼ်ႇပဵၼ်မိူင်းတီႇမူဝ်ႇၶရေႇသီႇၼႆႉ ၵႆႉလႄႇၸႂ်ႉလၢႆးတၢင်းသၢမ်လွင်ႈ။ လၢႆးၼိုင်ႈၼႆႉ မူၼ်ႉမႄးလႅၵ်ႈလၢႆႈၼႂ်းတႅၼ်းၽွင်းဝႃႈၼႆ။ ၼႂ်းပၢၼ် NLD ၼႆႉ ပႃႇတီႇပၢႆးမိူင်းၽၢႆႇတီႇမူဝ်ႇၶရႅတ်ႉတိၵ်ႉၶဝ် ဢွၼ်ႁၢင်ႈႁႅၼ်းၶေႃႈမုၼ်း ႁူမ်ႈသဵင်ႈမီးထိုင် 3765 ၶေႃႈ။ ၵူၺ်းၵႃႈ ၸွင်ႇၸုမ်းသိုၵ်းၶဝ် ယွမ်းႁပ်ႉမူၼ်ႉမႄးမႃးႁိုဝ်။ ၼွၵ်ႈလိူဝ်လုၵ်ႉတီႈဢမ်ႇၶႅင်ဢမ်ႇႁႅင်း ပိၼ်ႇပဵၼ်ဢမ်ႇၶႅင်ႁႅင်း မတၢၼ်ႇမသွၼ်းမႃးတီႈမတၢၼ်ႇသွၼ်းၼၼ်ႉ ၸွင်ႇမႄးလႆႈသင်သေၵူတ်းၶႃႈလႃႇ။ ပေႃးၼႆ တႃႇတေၼႄၶေႃႈဢၢင်ႈဝႃႈ ပိူဝ်ႈတေတိုၵ်းၵၼ်ယိုဝ်းၵၼ် တႃႇယူႇၼႂ်းတႅၼ်းၽွင်းသေ ဢုပ်ႇၵုမ်မူၼ်ႉမႄးဢဝ်ၵႂႃႇ ဢၼ်ဝႃႈၼၼ်ႉ ၸွင်ႇၸပ်းလွင်ႈမႅၼ်ႈတၢင်းယဝ်ႉၶႃႈႁိုဝ်။ ဢမ်ႇၸပ်းၶႃႈသေ။ ယဝ်ႉသမ်ႉလၢႆးသွင် ဢုပ်ႇၵုမ်ငူပ်ႉငီႉၵၼ်ၽၢႆႇၼွၵ်ႈတႅၼ်းၽွင်းၼႆၶႃႈၼေႃႈ။ ၸုမ်းၸၢဝ်းၶိူဝ်းမႄႈၵွင်လုၵ်ႉၽိုၼ်ႉ ႁူမ်ႈၵၼ် 10-20 ၸုမ်း ဢွၼ်တူၵ်းလူင်းၶဵၼ်တႅမ်ႈ NCA ၼိၵ်ႈႁူမ်ႈမၢႆၵိုတ်းတိုၵ်းတူဝ်ႈမိူင်းသေ ထိုင်ဢုပ်ႇၵၢၼ်မိူင်း ၸွမ်းတင်းၸုမ်းသိုၵ်းမၢၼ်ႈမႃးယူႇ။ ယွၼ်ႉသင်ဢမ်ႇဢွင်ႇမၢၼ် ၵိင်ၼိူဝ်ၶေႃႈလႆႈၸႂ်ၵၢၼ်မိူင်း ဢၼ်ဢွၵ်ႇမႃးၼႂ်းပၢင်ၵုမ် NCA ၼၼ်ႉ တေဢဝ်မႃးပဵၼ်ၶေႃႈမူၼ်ႉမႄးလၵ်းမိူင်း ႁူမ်ႈဝႃႈၼႆသေတႃႉ ၵွပ်ႈပိူဝ်ႈၽၢႆႇလူင်ပွင်ၸိုင်ႈ ၽၢႆႇတႅၼ်းၽွင်းလႄႈ ၽၢႆႇၸၢဝ်းၶိူဝ်း ဢမ်ႇပဵၼ်ႁွႆးလဵဝ်ၵၼ် မၼ်ႈၵႅၼ်ႇၼႅၼ်ႈၼႃလႄႈ ၵမ်းလိုၼ်းၵေႃႈ ၺႃးတပ်ႉသိုၵ်းမၢၼ်ႈ ဝၢင်းလမ်ၵမ်ပဵၼ်ပေႃႈလဵင်ႉၸဝ်ႈၶွင်ဝၢၼ်ႈမိူင်းသေ ယူႇၽၢႆႇၼိူဝ်သီႇသင်ႇပႅတ်ႈၵူၺ်းၶႃႈၼႃႇၼေႃႈ။ ၸင်ႇၼၼ် လၢႆးဢုပ်ႇၵုမ်ငူပ်ႉငီႉတင်းၼွၵ်ႈတႅၼ်းၽွင်းၵေႃႈ ယၢမ်ႈႁဵတ်းမႃးယဝ်ႉ ဢမ်ႇပဵၼ်ၵၢၼ်ၼင်ႇၵဝ်ႇ။ ၵမ်းၼႆႉ ၵိုတ်းယူႇထႅင်ႈလၢႆးထူၼ်ႈသၢမ် တိတ်းတေႃႇပႅတ်ႈလွၵ်းပိူင်ၸဝ်ႈဢႃႇၼႃႇ ဢၼ်ဝႃႈၼၼ်ႉၶႃႈၼေႃႈ။ လင်ပီ 2021 မႃးၼႆႉ ၵူၼ်းမိူင်းဢၼ်ၸမ်ၸမ်ၶႂ်ႈၸွတ်ႇတူဝ်ႈမိူင်းၼႆႉ ဝႆႉဢွၼ်ႁၼ်ထိုင်ဝႃႈ ၼွၵ်ႈလိူဝ်တိုၵ်းမူၺ်ႉပႅတ်ႈၸဝ်ႈဢႃႇၼႃႇၸုမ်းသိုၵ်းၼႆႉ ဢမ်ႇမီးသင်သေယႃလႆႈ ၵဵပ်းၵၢၼ်မိူင်းဝႃႈၼႆမႃးၶႃႈၼေႃႈ။ ၵူႈၵူၼ်းၸၢဝ်းၶိူဝ်းပႃးၸဵမ်မၢၼ်ႈလၢႆလၢႆၸုမ်း ႁပ်ႉႁၼ် ၶိုင်တိုၵ်းယူႇၸိူင်ႉၼႆ တေႃႇထိုင်တပ်ႉသိုၵ်းမၢၼ်ႈ ပေႃးၸမ်ၶႂ်ႈယုပ်ႈၼင်ႇႁူႉၵၼ်ယူႇၼၼ်ႉၶႃႈယဝ်ႉ။ ပိူဝ်ႈၶႃႈ ထႅင်ႈၽၢႆႇၼိုင်ႈသမ်ႉ ဢိင်ဢၢင်ႈၶေႃႈဢၼ်ဝႃႈ ယွၼ်ႉၶွၼ်ႇၾႅတ်ႇတရေးသျိၼ်းလႄႈ ႁူဝ်မၢၼ်ႈမိူင်းတႅၵ်ႇငၢၵ်ႈလႅဝ်ၽႅဝ်ဝႃႈၼႆသေ တေၶၢမ်ႇယိုၼ်ႉႁဵတ်းၵေႃႉတေႃႇၸုမ်းသိုၵ်းမၢၼ်ႈၵႂႃႇထႅင်ႈ ဢၼ်ဝႃႈၼၼ်ႉၵေႃႈတိုၼ်းမီး။ ပိူဝ်ႈတႃႇၶဝ်တႄႉ ပၢႆးမိူင်းၼမ်ႉလိၼ် ႁိၼ်ၽႃမိူင်းႁိမ်းႁွမ်းလႄႈ လုၵ်ႈလုမ်ႈၾႃႉၵေႃႈ ဢီးသူင်ႇယဝ်ႉယွၼ်းပၼ် တေမီးယူႇလၢႆလၢႆပိူင်။ ၸိူင်ႉၼင်ႇၸွမ်ၸိုင်ႈထရမ်ႉ ၵေႃႉတီႈၶိုၼ်းၶိုၼ်ႈမႃးပွင်မိူင်း US ၼၼ်ႉ တေဢမ်ႇပေႃးသူၼ်ၸႂ်ၶဝ်ႈၵဵဝ်ႇၸွမ်း လွင်ႈတီႇမူဝ်ႇၶရေႇသီႇမိူင်းမၢၼ်ႈလႄႈ ယူႇတီႈမိူင်းၶႄႇ ထၢင်ႇႁၢင်ႈမိပ်ႇငႅၼ်း ၵမ်ၵိၼ်းတီႈၸုမ်းၸၢဝ်းၶိူဝ်းၶဝ် ႁႂ်ႈႁၢင်ႇယၢၼ်ၵၼ်တင်း NUG ၼၼ်ႉလႄႈ ၶေႃႈလႆႈၸႂ်ဢေႇသျၢၼ်ႇ ဢမ်ႇၸၢင်ႈထိုင်တီႈ ၽေႃႇၼမ်ႉပဵၼ်တူဝ်ပဵၼ်ႁၢင်ႈလႆႈ ပဵၼ်ၶီႈၼၼ်ႉလႄႈ။ ဢမ်ႇၵႃးဝႆႉမိူင်းၶႄႇ ဢဝ်ပဵၼ်ဢိၼ်းတီးယႃး ထႆး လၢဝ်း ၶမ်ႇပူဝ်းတီးယႃး ဢွၼ်ႁၼ်ထိုင်ၸွမ်းလၢႆးၵၢၼ်လိူၵ်ႈတင်ႈ ၸင်ႇပဵၼ်လွင်ႈၵႄႈၶႆပၼ်ႁႃၵၢၼ်မိူင်း မိူင်းမၢၼ်ႈ ဢၼ်ဝႃႈၼၼ်ႉလႄႈ။ ယွၼ်ႉဢေႃးၸႃႇၵၢၼ်မိူင်း ဢွင်ႇသၢၼ်းသုၵျီႇ ဢၼ်တင်းၵမ်ႇၽႃႇ ယၢမ်ႈမၵ်းမၼ်ႈပဵၼ် တီႇမူဝ်ႇၶရေႇသီႇ ဢၢႆႇၶွၼ်ႇၼၼ်ႉ ၸူမ်ႁၢႆဝႆႉၼၼ်ႉလႄႈ။ ယွၼ်ႉမီးတၢင်းမုင်ႈမွင်းဝႃႈ ၸႂ်ႉလၢႆးလိူၵ်ႈတင်ႈသေ တေၸၢင်ႈၸဵဝ်းၶၢတ်ႈၶွတ်ႇလႆႈ တူင်ႇၵၢၼ်ဢႃႇၼႃႇ မိၼ်းဢွင်ႇလၢႆႇ ဢၼ်ဝႃႈၼၼ်ႉလႄႈ ၸိူဝ်းၼႆႉ။ သမ်ႉပႃးထႅင်ႈ ယွၼ်ႉၽၢင်ႁၢင်ႈငဝ်းလၢႆးလုၵ်ႉၶိုၼ်ႈ NUG ဢၼ်ပဵၼ်ႁူဝ်ၼႃႈၸုမ်းဢွၼ်ႁူဝ်ၵၢၼ်မိူင်း ဢၼ်ဝႃႈၼၼ်ႉ သမ်ႉဢမ်ႇၸၼ်ႁူၺ်းလႆႈ လွင်ႈယုမ်ႇယမ်ၵူႈမိူင်းမိူင်းၼၼ်ႉလႄႈ ၸိူဝ်းၼႆႉ တၵ်းပဵၼ်လွင်ႈၵမ်ႉၵႅမ် ၼင်ႇႁိုဝ် စကစ တေၸၢင်ႈဢွၼ်ပဵၼ်မႃးပၢင်လိူၵ်ႈတင်ႈ ၼင်ႇႁိုဝ်တေပဵၼ်မႃးပၢင်လိူၵ်ႈတင်ႈ ယွပ်ႈယွပ်ႈယႅတ်ႈယႅတ်ႈ တႃႇၸုမ်းသိုၵ်းမၢၼ်ႈ တေပဵၼ်မႃးလူင်ပွင်ၸိုင်ႈၶဝ်ႈတၢင်းၵၢၼ်ၼၼ်ႉယူႇ ဢၼ်ဝႃႈၼၼ်ႉ ယွၼ်းပၢႆးၼႄၵၼ်မွၵ်ႈၼႆႉသေ တေၶွတ်ႇယႅတ်ႈပၢႆၵႂၢမ်းၶႃႈၼေႃႈ။ မႂ်ႇသုင်ၵၼ်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိူဝ်မႄႈၼွင်ႉဢီႇဝႃႇ တီႈၵဵင်းမႂ်ႇ ၸိုဝ်ႈလိုဝ်းလင်မႃး ၼႂ်းသိုဝ်ႇတူင်ႇဝူင်း သူဝ်ႇသျႄႇမီႇတီႇယႃႇ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းယွင်ႁူၺ်ႈ လႆႈၵူႈငိုၼ်းမႃး သိုဝ်ႉၵိၼ်လဵင်ႉၼႃႈႁိူၼ်း။ WFP ပိုၼ်ၽၢဝ်ႇဝႃႈ ၵူၼ်းမိူင်းမၢၼ်ႈ 13 လၢၼ်ႉပၢႆ ႁူပ်ႉၽေးယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ်။ ႁဝ်းၶႃႈ ၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈ တုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ် ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈ ႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ် ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ် ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးၶႃႈ တူၵ်းတႅမ်ႇ လူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။